ၼိုင်ႈဝၼ်းမိူင်းၽီ ပၢၵ်ႇပီမိူင်းၵူၼ်း။ ပွၵ်ႈၼိုင်ႈ တီႈမိူင်းၽီတေႃႇတိင်ႇသႃႇ မီးၶုၼ်ၽီပႃးၼိုင်ႈ လႆႈၸိုဝ်ႈဝႃႈ မႃႇလပႃႇရီႇၼႆ။ ၶုၼ်ၽီမႃႇလပႃႇရီႇၼႆႉ တင်းၼၢင်းၽီ ၽၢႆႇ 500 500 သေယဝ်ႉ ဢွၼ်ၼၢင်းၽီၶဝ် ဢွၵ်ႇမႃးလႄႇၼႂ်းသူၼ်သိူဝ်းဢူးယဵၼ်ႇ။ ၼၢင်းၽီ 500 ၵေႃႉသမ်ႉ ၶိုၼ်ႈၼိူဝ်တူၼ်ႈမွၵ်ႇသေယဝ်ႉ သၼ်ႇမွၵ်ႇႁူင်ႈတူၵ်း။ ထႅင်ႈၼၢင်းၽီ 500 ၵေႃႉသမ်ႉ ၵဵပ်းဢဝ်မွၵ်ႇဢၼ်ႁူင်ႈတူၵ်းမႃးၸိူဝ်းၼၼ်ႉသေ သွႆႈသေယဝ်ႉ ႁၢင်ႈၶိူင်ႈပၼ်ၶုၼ်ၽီမႃႇလပႃႇရီႇ။ ၼႂ်းၵႃႈၼၢင်းၽီ 500 ၵေႃႉ ဢၼ်ၶိုၼ်ႈၼိူဝ်တူၼ်ႈမွၵ်ႇသေ သၼ်ႇမွၵ်ႇႁူင်ႈတူၵ်းၼၼ်ႉ မီးၼၢင်းၽီၵေႃႉၼိုင်ႈ ၵုသူဝ်ႇၵၢမ်ႇသဵင်ႈသေယဝ်ႉ လႆႈလူႉႁၢႆသဵင်ႈၵၢမ်ႇၵႂႃႇ မိူၼ်ၼင်ႇၾႆးတဵၼ်းမွတ်ႇ။ ၶုၼ်ၽီၼၢင်းၽီၶဝ်ၼႆႉ သင်ဝႃႈၵုသူဝ်ႇၵၢမ်ႇသဵင်ႈသေ တေလႆႈလူႉႁၢႆသဵင်ႈၵၢမ်ႇၵႂႃႇၼႆ ၶဝ်တေဢမ်ႇမိူၼ်ၸိူင်ႉတီႈမိူင်းၵူၼ်းႁဝ်း ၶၢပ်ႈတူဝ်ၶဝ်တေဢမ်ႇၵိုတ်းဝႆႉ တေမိူၼ်ၼင်ႇၾႆးတဵၼ်းမွတ်ႇၵႂႃႇၵူၺ်း တေဢမ်ႇလႆႈႁၼ်ၶၢပ်ႈတူဝ်တၢႆသေဢၼ်။ ၼၢင်းၽီၼႆႉၵေႃႈ လူႉႁၢႆသဵင်ႈၵၢမ်ႇၵႂႃႇသေယဝ်ႉ မႃးၵိူတ်ႇပဵၼ်ၵူၼ်း တီႈမိူင်းသႃႇဝတ်ႉထိ မိူဝ်ႈပၢၼ်ၽြႃးၵေႃးတမၼႆႉ။ ပိၵ်ႉသမ်ႉဝႃႈ မၼ်းမႃးၵိူတ်ႇပဵၼ်ၵူၼ်းၵေႃႈ မၼ်းၼၢင်းၶိုၼ်းတွင်းၸၢတ်ႈ လွင်ႈဝႃႈမၼ်းၼၢင်းယူႇတီႈမိူင်းၽီတေႃႇတိင်ႇသႃႇသေ မႃးၵိူတ်ႇပဵၼ်ၵူၼ်း။ တႄႇၸဵမ်မိူဝ်ႈမၼ်းၼၢင်းမေႃႁဵတ်းၵၢၼ်လီၵုသူဝ်ႇယဝ်ႉ မၼ်းၼၢင်းႁဵတ်းၵၢၼ်လီၵုသူဝ်ႇမိူဝ်ႈလႂ်ၵေႃႈ ယွၼ်းသူးဝႃႈ ႁႂ်ႈၵုသူဝ်ႇတၢင်းလီၸိူဝ်းၼႆႉ ႁႂ်ႈပဵၼ်ဢၼ်ထွၵ်ႈဢၼ်ပၢမ်ႉ ဢၼ်ၵမ်ႉၸွႆႈထႅမ် တႃႇတေႁွတ်ႈၽႅဝ်ထိုင်ၶိုၼ်းတီႈမိူင်းၽီတေႃႇတိင်ႇသႃႇၼႆ။ ထိုင်မႃးဢႃႇယု 16 တႄႇၼႃႈႁိူၼ်းၵႂႃႇၵေႃႈ မၼ်းၼၢင်းသိုပ်ႇႁဵတ်းၵၢၼ်လီၵုသူဝ်ႇမႃး ထႅင်ႈလိူဝ်ၵဝ်ႇ မိူၼ်ၼင်ႇတီႈသလွပ်ႈသႃလႃး တီႈဢၼ်ၸဝ်ႈရႁၢၼ်းၶဝ်မႃးလိုဝ်ႈသဝ်း မႃးသုင်းသွမ်းၸိူဝ်းၼၼ်ႉၵေႃႈ မၼ်းၼၢင်းၵႂႃႇႁဵတ်းလွင်ႈမူတ်းသႂ် ဝေႇယႃႇဝိတ်ႉၸ ၸဵမ်ပတ်းယူး ၸဵမ်ထႅမ်ၼမ်ႉၸႃႉၵႂႃႇ။ ပေႃးဝႃႈမၼ်းၼၢင်းႁဵတ်းၵၢၼ်လီၵုသူဝ်ႇယဝ်ႉၼႆ မၼ်းၼၢင်းၵေႃႈယွၼ်းသူး မိူၼ်ၼင်ႇဝႃႈ ႁႂ်ႈၵုသူဝ်ႇၽွၼ်းလီၼႆႉ ႁႂ်ႈပဵၼ်ဢၼ်ၸွႆႈဢၼ်ထႅမ် တႃႇႁႂ်ႈႁွတ်ႈၶိုၼ်ႈၶိုၼ်းတီႈမိူင်းၽီတေႃႇတိင်ႇသႃႇၼႆ။ ၸဝ်ႈရႁၢၼ်းၶဝ်ၵေႃႈ ၵႆႉၵႆႉလႆႈငိၼ်းဝႃႈ မၼ်းၼၢင်းယွၼ်းသူးၸိူင်ႉၼၼ်လႄႈ ပၼ်ၸိုဝ်ႈမၼ်းၼၢင်းဝႃႈ ပတိပူႇသိၵႃႇ ၼၢင်းယိင်းၵေႃႉဢၼ်ပူႇၸေႃႇၽူဝ်ၼႆ။ မၼ်းၼၢင်းႁဵတ်းၵၢၼ်လီၵုသူဝ်ႇမႃးၶၢဝ်းႁိုင် ႁၢၼ်ႉတေႃႇပေႃးမီးလုၵ်ႈႁႃႈၵေႃႉ။ မီးဝၼ်းၼိုင်ႈ မၼ်းၼၢင်းႁဵတ်းၵၢၼ်လီၵုသူဝ်ႇသေယဝ်ႉ ၶိုၼ်းပွၵ်ႈမိူဝ်းႁိူၼ်း ယွၼ်ႉတၢင်းပဵၼ်သီလွင်ႈလွင်ႈသေ မၼ်းၵေႃႈလႆႈလူႉႁၢႆသဵင်ႈၵၢမ်ႇၵႂႃႇထႅင်ႈပွၵ်ႈၼိုင်ႈ။ ပေႃးဝႃႈမၼ်းၼၢင်းသဵင်ႈၵၢမ်ႇၵႂႃႇတီႈမိူင်းၵူၼ်းယဝ်ႉၼႆၵေႃႈ ၶိုၼ်းၵႂႃႇပဵၼ်ၶိုၼ်းၼၢင်းၽီတီႈမိူင်းၽီတေႃႇတိင်ႇသႃႇ တီႈၶုၼ်ၽီမႃႇလပႃႇရီႇၵူၺ်းၼင်ႇၵဝ်ႇ။ ပေႃးဝႃႈၶုၼ်ၽီမႃႇလပႃႇရီႇ ၶိုၼ်းႁၼ်မၼ်းၼၢင်းယဝ်ႉၼႆၵေႃႈ ၶိုၼ်းတွင်ႈတၵ်ႉမၼ်းၼၢင်းဝႃႈ မိူဝ်ႈၵၢင်ၼႂ် မႂ်းၼၢင်းၵႂႃႇတီႈလႂ်လႃႇ ဝႃႈၼင်ႇၼႆ။ တီႈမိူင်းၽီၼႆႉ ၶဝ်မႃးလႄႇသူၼ်မွၵ်ႇ တႄႇၸဵမ်မိူဝ်ႈၵၢင်ၼႂ်ၼၼ်ႉ ၶဝ်ပႆႇလႆႈၶိုၼ်းပွၵ်ႈမိူဝ်းတီႈႁၢင်ႈႁေႃၶဝ် တီႈပိၵ်ႉမၢၼ်ႇၶဝ်။ ပွင်ႇဝႃႈ မိူင်းၵူၼ်းတႄႉၵေႃႈ မီးယူႇ 40 50 ပီယဝ်ႉၵေႃႈ ၶဝ်တႄႉၵေႃႈ ဝၼ်းၵေႃႈပႆႇမီး။ ၼၢင်းၽီၵေႃႈ ၶိုၼ်းလၢတ်ႈဝႃႈ ၶႃႈၼၢင်း ၵုသူဝ်ႇၵၢမ်ႇသဵင်ႈသေယဝ်ႉ ၵႂႃႇတၢႆၵိူတ်ႇပဵၼ်ၵူၼ်း တီႈမိူင်းၵူၼ်း တီႈမိူင်းသႃႇဝတ်ႉထိ ဝႃႈၼင်ႇၼႆ။ ၶုၼ်ၽီၵေႃႈ သိုပ်ႇထၢမ်မၼ်းၼၢင်းဝႃႈ တီႈမိူင်းၵူၼ်းလူး ၵူၼ်းႁဝ်းၶဝ် ၶတ်းၸႂ်ယူႇၸွမ်းတြႃး ဝႆႉၸႂ်လီသေယဝ်ႉ ယူႇသဝ်းၵႂႃႇႁႃႉၼႆ။ မၼ်းၼၢင်းၵေႃႈတွပ်ႇဝႃႈ ၵမ်ႈၼမ်တႄႉၵေႃႈ ယူႇလိုမ်းတူဝ်လိုမ်းၶိင်းသေ ယူႇသဝ်းၵႂႃႇ ႁင်းၽႂ်ႁင်းမၼ်း ႁဵတ်းၵၢၼ်ႁႃလီႁႃၵိၼ် လဵင်ႉတွင်ႉၵႂႃႇ ႁင်းၽႂ်ႁင်းမၼ်း ဝႃႈၼင်ႇၼႆ။ မိူၼ်ၼင်ႇဝႃႈ ၶဝ်မေႃတၢႆ မိူၼ်ၼင်ႇလႆႈဝႆႉဢႃႇယု ႁူဝ်ပၢၵ်ႇပီ ႁူဝ်ႁဵင်ပီသေယဝ်ႉ ယူႇလိုမ်းတူဝ်လိုမ်းၶိင်းၵႂႃႇၵူၺ်း မၼ်းၼၢင်းသိုပ်ႇတွပ်ႇဝႃႈၼင်ႇၼႆ။ ၶုၼ်ၽီၵေႃႈ ၸင်ႇလႆႈသမ်ႇဝေႇၵႁၢဝ်ႈႁႅင်းသေ မွၵ်ႇလၢတ်ႈဝႃႈ ဢႃႇယုပွတ်းပေႃးပဵၼ်တၢၼ်ႇၼႆႉ သင်ယူႇလိုမ်းတူဝ်လိုမ်းၶိင်း ၵုမ်ႇဝႆႉၸႂ်မိူၵ်ႈၸႂ်လိူင်း ဢမ်ႇၶတ်းၸႂ်ဝႆႉၸႂ်လီၼႆ မိူဝ်ႈလႂ်တေလႆႈပူၼ်ႉလွတ်ႈလႆႈလွင်ႈတုၵ်ႉၶၸိူင်ႉၼင်ႇၼႆ မၼ်းဝႃႈၼင်ႇၼႆ။ ထႅင်ႈဝၼ်းၼိုင်ႈ ၸဝ်ႈရႁၢၼ်းၶဝ်မႃးတုင်းသွမ်းသေ မႃးသုင်းသွမ်းတီႈသလွပ်ႈၼၼ်ႉ ယွၼ်ႉပိူဝ်ႈ ၼၢင်းပတိပူႇသိၵႃႇၼႆႉ ဢမ်ႇမီးယဝ်ႉလႄႈ ၵူၼ်းၽဵဝ်ႈပတ်းယူႇၵေႃႈဢမ်ႇမီး လႆႈႁၼ်မၢၵ်ႇမိုဝ်းဝႆႉ။ ၸဝ်ႈရႁၢၼ်းၶဝ်ၵေႃႈ လႆႈႁူႉဝႃႈ မၼ်းၼၢင်းတၢႆၵႂႃႇၸဵမ်မိူဝ်ႈဝႃး။ ၸဝ်ႈရႁၢၼ်း ၸိူဝ်းဢၼ်ပဵၼ်ပုထုၸိၼ်ႇၸိူဝ်းၼၼ်ႉၵေႃႈ လႆႈတိူဝ်ႉၸႂ်သေ တူၵ်းၼမ်ႉတႃၸွမ်းၵေႃႈမီး။ ၸဝ်ႈရႁၼ်းတႃႇၶဝ်ၸိူဝ်းၼၼ်ႉၵေႃႈ လႆႈသင်ႇဝေႇၵတြႃး ႁင်းၽၢႆႇမၼ်းယူႇ။ ၽိူဝ်ႇထိုင်ဝႃႈ ၶဝ်ၶိုၼ်းမိူဝ်းၽႅဝ်ၵျွင်း ၶဝ်ၵေႃႈ ၵႂႃႇလဝ်ႈၼႄၽြႃးဝႃႈ ၼၢင်းပတိပူႇၸိၵႃႇၼႆႉ မၼ်းပဵၼ်ၵူၼ်းလီ ႁဵတ်းၵၢၼ်လီၵုသူဝ်ႇ ၵူႈမိုဝ်ႉၵူႈဝၼ်း တီႈသေႃးလပ်ႉသႃလႃး တႃႇၸဝ်ႈရႁၢၼ်းၶဝ် ဝႃႈၼင်ႇၼႆ။ မိူဝ်ႈလဵဝ် မၼ်းၼၢင်းသဵင်ႈၵၢမ်ႇၵႂႃႇယဝ်ႉ မၼ်းၼၢင်းသမ်ႉၵႂႃႇၽႅဝ်ၽုင်ႇၽဝလၢႆၶႃႈလႃႇ ထၢမ်တီႈၽြႃးပဵၼ်ၸဝ်ႈၸိူင်ႉၼႆ။ ၽြႃးပဵၼ်ၸဝ်ႈၵေႃႈ ၸင်ႇတွပ်ႇဝႃႈ မၼ်းၼၢင်းၶိုၼ်းၵႂႃႇၽႅဝ်တီႈၽူဝ်မၼ်းယဝ်ႉ ဝႃႈၼင်ႇၼႆ။ ၸဝ်ႈရႁၢၼ်းၶဝ် သမ်ႉဢမ်ႇပွင်ႇၸႂ် သမ်ႉထၢမ်တီႈၽြႃးဝႃႈ တီႈၽူဝ်မၼ်းတီႈၼႆႈ ဢမ်ႇမီးၶႃႈလႃႇ ဢမ်ႇၸႂ်ႈၶႃႈယဝ်ႉ ဝႃႈၼင်ႇၼႆ။ ၽြႃးပဵၼ်ၸဝ်ႈ ၸင်ႇတွပ်ႇဝႃႈ ဢမ်ႇၸႂ်ႈၽူဝ်မၼ်းတီႈမိူင်းၵူၼ်း မၼ်းၵႂႃႇပဵၼ်ၶိုၼ်းၼၢင်းၽီ တီႈၽူဝ်မၼ်းမီးတီႈမိူင်းၽီတႃႇဝတိင်ႇသႃႇၼၼ်ႉယဝ်ႉ ၽြႃးပဵၼ်ၸဝ်ႈ လၢတ်ႈဝႃႈၼင်ႇၼႆ။ ၵဵဝ်ႇၵပ်းလွင်ႈၼႆႉသေ ၽြႃးပဵၼ်ၸဝ်ႈၵေႃႈ ၸင်ႇႁေႃးပၼ်ၸဝ်ႈရႁၢၼ်းၶဝ်ဝႃႈ ပုပ်ႉၽႃႇၼိ ႁေႇဝ ပၸိၼၼ်ႇတံ ယႃႇသတ်ႉတ မၼသမ်ႇၼရံ ဢတိတ်ႉတံ ယေႇဝ ၵႃႇမေႇသု ဢၼ်ႇတၵေႃး ၵုရုတေႇဝသံ ၼႆ။ တီႈပွင်ႇမၼ်းၼႆႉၵေႃႈဝႃႈ ၸူဝ်ႈပၢၼ်ၵူၼ်းႁဝ်း ၼိုင်ႈၸူဝ်ႈၸၢတ်ႈၼႆႉ မိူၼ်ၼင်ႇၵူၼ်း ၶဝ်ႈလႄႇၼႂ်းသူၼ်မွၵ်ႇ ဢမ်ႇၼၼ် ၶဝ်ႈလႄႇၵၢတ်ႇလႄႇပွႆးၵူၺ်း။ ၵႂႃႇလႄႇၼႂ်းသူၼ်မွၵ်ႇ လႄႇပွႆးလႄႇၵၢတ်ႇၵေႃႈ ဢမ်ႇပႆႇမိူၼ်ၸႂ် ဢၼ်ၸဝ်ႈၵဝ်ႇၶႂ်ႈလႆႈၼၼ်ႉၵေႃႈ ဢမ်ႇပႆႇလႆႈတူၺ်းမူတ်း ဢမ်ႇပႆႇလႆႈသိုဝ်ႉမူတ်းသေ ပေႃးထိုင်ၶၢဝ်းယၢမ်းမၼ်းၼႆၵေႃႈ ပိူၼ်ႈၵေႃႈပိၵ်ႉၵၢတ်ႇပိၵ်ႉပွႆးၵႂႃႇ သမ်ႉတေလႆႈၶိုၼ်းပွၵ်ႈႁိူၼ်းၵူၺ်း။ မိူၼ်ၼႆၼင်ႇၵဝ်ႇ ၸူဝ်ႈပၢၼ်ၵူၼ်းၼႆႉၵေႃႈ ၶတ်းၸႂ် ႁႃႁဵတ်းဢၼ်ၸဝ်ႈၵဝ်ႇၶႂ်ႈလႆႈၶႂ်ႈပဵၼ်ၼၼ်ႉသေ ဢမ်ႇတၼ်းမိူၼ်ၸႂ် ဢမ်ႇတၼ်းတဵမ်ထူၼ်ႈ ၵူႈၸိူဝ်ႉၵူႈလွင်ႈသေ လႆႈလူႉႁၢႆတၢႆသဵင်ႈၵၢမ်ႇၵႂႃႇ ႁင်းၽႂ်ႁင်းမၼ်းၵူၺ်း။ ယဝ်ႉၵေႃႈ ဢမ်ႇမီးၽႂ်ၵေႃႉလႂ်ဝႃႈ ၵဝ်တဵမ်ထူၼ်ႈၵူႈလွင်ႈ မိူၼ်ၸႂ်ၵူႈလွင်ႈၵဝ်ယဝ်ႉ ၵဝ်တေၶိုၼ်းတၢႆၵႂႃႇၵွၼ်ႇၼႆ ဢမ်ႇမီးၽႂ်ၵေႃႉလႂ်လၢတ်ႈဝႃႈၼင်ႇၼႆ။ ယုမ်ႇယမ်ဝႃႈ ငဝ်းတူင်ႉႁူဝ်ၼႆႉ တေႁဵတ်းႁႂ်ႈၵူၼ်းသေၵေႃႉၵေႃႉ လႆႈသင်ႇဝေႇၵ ဢမ်ႇၼၼ်ၵေႃႈ မီးသတိတြႃးမႃးသေယဝ်ႉ ၶတ်းၸႂ်ပဵၼ်ၵူၼ်းလီၵႂႃႇယူႇၼႆ။ ႁႂ်ႈပီႈၼွင်ႉႁဝ်းၵူႈၵေႃႉ မေႃယူႇၸွမ်းသိၼ် ၵိၼ်ၸွမ်းထမ်းသေယဝ်ႉ ႁႂ်ႈၶိုၼ်ႈယႂ်ႇၼႂ်းလေႃးၵ ၼႂ်းထမ်ႇမၵၼ် ႁင်းၽႂ်ႁင်းမၼ်းသေၵမ်း။ ႁႂ်ႈဢႃႇယုယၢဝ်းယိုၼ်း တေႃႇထိုင် 120 ပီသေၵမ်းၶႃႈ။ မႂ်ႇသုင်ၶႃႈ။